ၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ မွၵ်ႇၸမ်ၶမ်းသႃႇ မႄႈႁိူၼ်းၼုမ်ႇ ၼႆၶႃႈၼေႃႈ။ ဢေႃႈၶႃႈ ၸိုဝ်ႈလဵၼ်ႈၵေႃႈ ၸိုဝ်ႈႁွင်ႉဝႃႈ သႅင်ယိင်း ထုင်ႉဢူးပဵမ်ႇ ၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉဢၼ်ၼႆႉၵေႃႈ တေမႃးတေႃႇလူၺ်ႈၶလိပ်ႉ တီႈပူၼ်ႉမႃးၼၼ်ႉ ၼႆၶႃႈၼေႃႈ။ တီႈဝႃႈ ဢီးမေးလ်တဵမ် တဵမ်လႆႈၸိူင်ႉႁိုဝ် ယဝ်ႉၵေႃႈ မၼ်းမႃးၸၢၵ်ႇၶေႃႈၵႂၢမ်းတၢင်းၾဵတ်ႉပုၵ်ႉ တီႈမၼ်းၸႅင်ႈတိူၼ်မႃးၸၢၵ်ႇဢီးမေးလ် ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၸိူမ်ႈတေႃႇၵၼ် ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၵေႃႈလူဝ်ႇလႆႈၵႂႃႇပိၵ်ႉပႅတ်ႈမၼ်း ၼင်ႇႁိုဝ်မၼ်းတေဢမ်ႇၸႅင်ႈတိူၼ်မႃးၼႂ်းဢီးမေးလ်ႁဝ်း ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈဢမ်ႇလမ်ႇလွင်ႈၵႃႈႁိုဝ် ၼႆၶႃႈၼေႃႈ။ မၼ်းႁဵတ်းႁႂ်ႈဢီးမေးလ်ႁဝ်းတဵမ်လၢႆလၢႆၵူၺ်း ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ဝူၼ်ႉဝႃႈ ဢူၺ်းၵေႃႉၶဝ်ၶႂ်ႈႁူႉယူႇ ၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ ၶႂ်ႈႁူႉယူႇ ၼႆၶႃႈၼေႃႈ။ သင်ဝႃႈၶႂ်ႈႁူႉၼႆၵေႃႈ ယႃႇလိုမ်းတိတ်းတၢမ်း လႄႈ ၵူတ်းသျႄး ယဝ်ႉၵေႃႈ ၵူတ်းမွၵ်ႇႁူဝ်ၸႂ်ပၼ်ၼမ်ၼမ် ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ႁဝ်းၵႂႃႇတူၺ်းၸွမ်းၵၼ်လႆႈယဝ်ႉ ၼႆၶႃႈၼေႃႈ။ မႃးယဝ်ႉၵေႃႈ ၺႃးလုၵ်ႈမၢဝ်ႇၵမ်းလဵဝ် ၼႆၶႃႈၼေႃႈ။ ဢေႃႈၶႃႈ မႃးၶဝ်ႈတူၺ်းတီႈၼႂ်းဢၼ်ၾဵတ်ႉပုၵ်ႉၼႆႉ ၼႆၶႃႈၼေႃႈ။ ၶဝ်ႈမႃးၼႂ်းၾဵတ်ႉပုၵ်ႉၼႆႉယဝ်ႉၵေႃႈ ၵမ်းၼႆႉၶိုၼ်းမႃးတီႈၶိတ်ႇသၢမ်ၶိတ်ႇ ၼႆၶႃႈၼေႃႈ။ ပေႃးမႃးတီႈၶိတ်ႇသၢမ်ၶိတ်ႇယဝ်ႉၵေႃႈ ၵမ်းၼႆႉၶိုၼ်းလိူၼ်ႈၶိုၼ်ႈမႃးတီႈၵၢၼ်တင်ႈၶႃႈသုၼ်ႇတူဝ်ၼႆႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်းမႃးထႅင်ႈတီႈၵၢၼ်တင်ႈၶႃႈဢၼ်ၼႆႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ပေႃးဝႃႈၵၢၼ်တင်ႈၶႃႈၼႆႉယဝ်ႉၼႆၵေႃႈ ႁဝ်းၵေႃႈလိူၼ်ႈၶိုၼ်ႈမႃးထႅင်ႈၵမ်း ၼႆၶႃႈၼေႃႈ။ ႁဝ်းမႃးတူၺ်းတီႈဝႃႈၵၢၼ်ၸႅင်ႈတိူၼ်ဢၼ်ၼႆႉၶႃႈ ဢၼ်တီႈမၼ်းမီးႁိင်ႇၼႆႉ ၼႆၶႃႈၼေႃႈ။ ႁဝ်းၸိမ်ႉၶဝ်ႈၵႂႃႇတီႈမၼ်းမီးႁိင်ႇၼႆႉ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၵေႃႈလိူၼ်ႈၶိုၼ်ႈထႅင်ႈၶႃႈ လိူၼ်ႈၶိုၼ်ႈထႅင်ႈၶႃႈ။ ဢၼ်ၼႆႉၶႃႈ မၼ်းပဵၼ်ဢီးမေးလ်ၶွင်ႁဝ်း ၼႆၶႃႈၼေႃႈ။ ႁဝ်းၵေႃႈၸိမ်ႉသႂ်ႇၶႃႈၼႃႈ။ ဢီးမေးလ် ၼႆၶႃႈၼေႃႈ။ ၵၢၼ်ၸႅင်ႈတိူၼ်တီႈမၼ်းပဵၼ်ၼႂ်းဢီးမေးလ်ၼႆႉ မၼ်းတေတူၺ်းၶႃႈလႄႈ ပဵၼ်သီသွမ်ႇသွမ်ႇမူတ်း ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ဢၼ်ပဵၼ်သီသွမ်ႇၼႆႉ မၼ်းၵေႃႈဢမ်ႇလႆႈၸမ်ပဵၼ်ဢီႈသင် ၼႆၶႃႈၼေႃႈ။ သင်ဝႃႈႁဝ်းၶႂ်ႈလိူၵ်ႈတီႈႁႂ်ႈမၼ်းၸႅင်ႈတိူၼ်တီႈမၼ်းၸမ်ပဵၼ် တီႈမၼ်းလွင်ႈယႂ်ႇၵူၺ်းၼႆၵေႃႈ ႁဝ်းမႃးၸိမ်ႉသႂ်ႇၵႃႈၼႆႉၶႃႈ တီႈမၼ်းပဵၼ်ဝႃႈ ความถี่ของอีเมล ဢၼ်ၼႆႉၶႃႈၼႃႈ။ ပေႃးယဝ်ႉၵေႃႈ မၼ်းတေၶိုၼ်ႈမႃးပၼ်ၸိူင်ႉၼႆၶႃႈ။ ဢၼ်ၼႆႉ မိူဝ်ႈလဵဝ်ၼႆႉ မၼ်းၸႅင်ႈတိူၼ်ၵူႈမေးလ်ၶႃႈၼေႃႈ။ ယဝ်ႉၵေႃႈ ႁဝ်းတေဢဝ်တီႈမၼ်းၸႅင်ႈတိူၼ် တီႈမၼ်းၸမ်ပဵၼ်ၵူၺ်းၼႆၶႃႈၼေႃႈ။ ဢဝ်ထႅဝ်တၢင်းတႂ်ႈသုတ်းသုတ်းၼႆႉၶႃႈၼႃႈ။ လႅဝ်းတႄႇဢူၺ်းၵေႃႉၶဝ်ၵူၺ်းၼင်ႇၵဝ်ႇၶႃႈၼႃႈ။ ၶႃႈတႄႉတေဢမ်ႇဢဝ်တီႈမၼ်းဢမ်ႇပေႃးလွင်ႈယႂ်ႇၶႃႈ၊ တေဢဝ်ဢၼ်တီႈမၼ်းလွင်ႈယႂ်ႇၼႆႉ ၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မႃးၸိမ်ႉသႂ်ႇထႅင်ႈတူဝ်တၢင်းတႂ်ႈသုတ်းသုတ်းၼႆႉၶႃႈၼႃႈ။ ပိၵ်ႉယဝ်ႉၶႃႈၼႃႈ၊ ဢမ်ႇမီးယဝ်ႉၶႃႈၼႃႈ။ ၶေႃႈၵႂၢမ်းၸိူဝ်းၼႆႉၵေႃႈ မၼ်းၵေႃႈတေဢမ်ႇၶိုၼ်ႈမႃးတီႈဢီးမေးလ်ႁဝ်းယဝ်ႉၼႆၶႃႈၼေႃႈ။ လႄႈၵေႃႈ မၼ်းလွင်ႈယႂ်ႇၼႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းႁူၵ်ႉဢီးမေးလ်ႁဝ်းၼႃႇၼႆၶႃႈၼေႃႈ။ တူၺ်းၶႃႈလႄႈ ဢၼ်ၼႆႉ ဢၼ်ၼႆႉ ႁဝ်းလူပ်ႉပႅတ်ႈမူတ်းယဝ်ႉ မၼ်းဢမ်ႇမီးယဝ်ႉၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈတေဢမ်ႇၸႅင်ႈတိူၼ်ၼႃႇ တီႈမၼ်းၸမ်ပဵၼ်ၼႆၶႃႈၼေႃႈ။ တီႈမၼ်းၸမ်ပဵၼ် တီႈမၼ်းလွင်ႈယႂ်ႇၵေႃႈ မိူၼ်ၸိူင်ႉၼင်ႇ ရႁတ်ႉၾဵတ်ႉပုၵ်ႉႁဝ်းႁႃႉ ရႁတ်ႉလၢႆးႁႃႉ ရႁတ်ႉဢီႈသင်ၵေႃႈၶႃႈယဝ်ႉ တီႈႁဝ်းၸိူမ်ႈတေႃႇတၢင်းဢီးမေးလ်ႁေၵေႃႈ မၼ်းတေသူင်ႇၶေႃႈၵႂၢမ်းမႃးတၢင်းၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉလွင်ႈယႂ်ႇ ႁဝ်းပႂ်ႉႁပ်ႉဢဝ်ဢၼ်ၼၼ်ႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၶေႃႈၵႂၢမ်းၾဵတ်ႉပုၵ်ႉ တီႈဝႃႈ ပိူၼ်ႈမႃးႁႅၵ်ႉၾဵတ်ႉပုၵ်ႉႁဝ်းႁႃႉ ပိူၼ်ႈလၵ်ႉၶဝ်ႈၾဵတ်ႉပုၵ်ႉႁဝ်းႁႃႉၼႆ မၼ်းတေၸႅင်ႈတိူၼ်ၼၼ်ႉၵူၺ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈၵႂၢမ်းတီႈဢၼ်ႁဝ်းၶျႅတ်ႉႁႃၵၼ် တီႈဢၼ်ႁဝ်းလၢတ်ႈတေႃႇၵၼ် တီႈဢၼ်ပိူၼ်ႈမႃးယွၼ်းပဵၼ်ဢူၺ်းၵေႃႉႁႃႉ ဝႃႈၸိူင်ႉၼၼ်ၵေႃႈ မၼ်းတေဢမ်ႇၶဝ်ႈမႃးၼႂ်းဢီးမေးလ်ႁဝ်းယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေၶဝ်ႈမႃးႁူၵ်ႉၼႂ်းဢီးမေးလ်ႁဝ်းလၢႆလၢႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈၶလိပ်ႉၼႆႉမီးပရယူတ်ႇတွၼ်ႈတႃႇဢူၺ်းၵေႃႉၶဝ်ၼႆၵေႃႈ ယႃႇလိုမ်းသျႄးၵႂႃႇၼမ်ၼမ် ယဝ်ႉၵေႃႈ ၵူတ်းမၢၵ်ႇႁူဝ်ၸႂ်ပၼ်ၼမ်ၼမ်ၶႃႈၼႃႈ။ ယႃႇလိုမ်းတိတ်းတၢမ်းပၼ်ၼမ်ၼမ် လႄႈ ၵူတ်းသျႄးပၼ်ၼမ်ၼမ်ၶႃႈၼႃႈ။ ယဝ်ႉၵေႃႈ သင်ဝႃႈယိင်းႁူႉဢၼ်လႂ်မႃးထႅင်ႈၼႆၵေႃႈ ၸင်ႇၵွႆႈမႃးႁဵတ်းၶလိပ်ႉပၼ်ထႅင်ႈတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ ပၢႆႉပၢႆႇၶႃႈ။